ဢေႃႈၶႃႈ သင်ဢမ်ႇၶႂ်ႈၽိတ်းပိူင်ႈ ၼႂ်းလွင်ႈတၢင်းႁၵ်ႉၼႆ ယႃႇပေပူၼ်ႉဝီႇတီႇဢူဝ်ႇၼႆႉၵႂႃႇသေၵမ်း။ ယွၼ်ႉၼႂ်းဝီႇတီႇဢူဝ်ႇၼႆႉ တေမႃးပၼ်ၶေႃႈၾၢင်ႉၵူႈလွင်ႈလွင်ႈ ဢၼ်ၵူၼ်းႁဝ်းထုၵ်ႇလီႁူႉဝႆႉၶႃႈ။ ၶေႃႈၾၢင်ႉဢၼ်ဢမ်ႇထုၵ်ႇလီႁဵတ်း ပဵၼ်လွင်ႈတႄႉ။ မိူဝ်ႈၼႆႉ ႁဝ်းၶႃႈတေမႃးပိုၼ်ၽႄႈၼႄ လွင်ႈဢၼ်ဢမ်ႇထုၵ်ႇလီႁဵတ်း ႁွင်ႉလႆႈဝႃႈ ယႃႇပေႁဵတ်းၸေႃႇသေဢိတ်း။ ယွၼ်ႉလွင်ႈၼႆႉ မၼ်းပဵၼ်လွင်ႈတေမတ်ႉတူဝ်ႁဝ်း လႄႈ ၸွမ်းလူၺ်ႈတၢင်းၶၢမ်ႇၵိင်ႇ တၢင်းႁဵတ်းတူဝ်ၵဝ်ႇ တၢင်းၶၢမ်ႇၵိင်ႇပၼ်တူဝ်ၵဝ်ႇ ယႃႇပေႁႂ်ႈထူပ်း လွင်ႈတၢင်းႁၵ်ႉဢၼ်တဵမ်ထူၼ်ႈ။ လွင်ႈတႄႉမၼ်းၵေႃႈမီးယူႇဝႃႈ မီးၸၢႆးၵေႃႉၼိုင်ႈ မၼ်းၸၢႆးလၵ်ႉလႆႈၸႂ်ၽူႈယိင်းၵေႃႉၼိုင်ႈ လႄႈ ၽူႈယိင်းၵေႃႉၼႆႉ ဢမ်ႇလႆႈၸႂ်လႄႈ ဢမ်ႇၶဝ်ႈၸႂ်မၼ်းၸၢႆး။ ၽူႈယိင်းၵေႃႉၼႆႉ ၶဝ်ႈၵႂႃႇၵမ်သိၼ် လႄႈ ၽူႈၸၢႆးၵေႃႉၼႆႉၵေႃႈ ၶဝ်ႈၵႂႃႇၵမ်သိၼ်ၸွမ်း။ ၵူၺ်းယူႇယူႇ မၼ်းၸၢႆးၵေႃႈ ႁူႉလွင်ႈတႄႉဝႃႈ ၽူႈယိင်းၵေႃႉၼႆႉ လၵ်ႉၸပ်းၸႂ်ၸဝ်ႈသၢင်ႇ လႄႈ မၼ်းၼၢင်းၶႂ်ႈလႆႈၸဝ်ႈသၢင်ႇမႃးပဵၼ်ၽူဝ်ၼႆယဝ်ႉ။ ၵူၺ်းမၼ်းၼၢင်းၵေႃႈ လႆႈတၢင်းတိူဝ်ႉၸႂ် ယွၼ်ႉၸဝ်ႈသၢင်ႇၼၼ်ႉ ဢမ်ႇလဵၼ်ႈၸွမ်းၽူႈယိင်း မိူၼ်ၵၼ်လႄႈ ၸၢႆးၵေႃႉၼၼ်ႉၵေႃႈ လႆႈတိုဝ်ႉတၢင်းၶၢဝ်းယၢမ်းလီ တႃႇတေၵႂႃႇလေႃႇဝၼ်းမၼ်းၼၢင်းလႄႈ ၵႂႃႇပၼ်ႁႅင်းၸႂ် လႄႈ ပၼ်ႁႅင်းၸႂ် ၵႂႃႇပၼ်ႁႅင်းၸႂ်မႃးၵေႃႈ လႆႈဢုပ်ႇၵၼ်သေ လႆႈထူပ်းၵၼ်လႄႈ တူဝ်ၽူႈၸၢႆးၵေႃႈ လႆႈၵႂႃႇၶၢမ်ႇၵိင်ႇတႂ်ႈတူၼ်ႈမႆႉၺွင်ႇ တီႈၵျွင်းလင်ၼိုင်ႈဝႃႈ တေႁၵ်ႉၽူႈယိင်းၵေႃႉၼႆႉၵႂႃႇတေႃႇၸူဝ်ႈ။ ၵူၺ်းၸွမ်းလူၺ်ႈ လွင်ႈၼမ်ႉယၢတ်ႇလႄႈ လွင်ႈၽွၼ်းၵုသူဝ်ႇ ဢမ်ႇလႆႈပဵၼ်ၵူပ်ႉၵူႈၵၼ်မႃး ဢမ်ႇလႆႈႁဵတ်းၵုသူဝ်ႇတၢင်းလီၸွမ်းၵၼ်မႃး ဢွၼ်တၢင်း တေပဵၼ်ၵူပ်ႉၵူႈၵၼ်ဢမ်ႇလႆႈ ၵေႃႈလႆႈႁဵတ်းႁႂ်ႈၸၢတ်ႈပၢၼ်ႁၵ်ႉတင်းသွင် လႆႈထူပ်းပၼ်ႁႃတင်းၼမ်တင်းလၢႆ လိုၼ်းသုတ်းၵေႃႈ ဢမ်ႇၸၢင်ႈယူႇၸွမ်းၵၼ်လႆႈ။ လႄႈ ဝၢႆးသေၼၼ်ႉ ၸၢႆးၵေႃႉၼၼ်ႉၵေႃႈ ဢမ်ႇယၢမ်ႈတဵမ်ထူၼ်ႈၼႂ်းလွင်ႈတၢင်းႁၵ်ႉသေပွၵ်ႈ။ ပဵၼ်လွင်ႈပႅၵ်ႇပိူင်ႈတႄႉတႄႉ ႁၵ်ႉၽႂ်လၢႆပွၵ်ႈၵေႃႈ ဢမ်ႇယၢမ်ႈတဵမ်ထူၼ်ႈ တေမီးတၢင်းႁၵ်ႉလၢႆပွၵ်ႈၵေႃႈ ၽိတ်းပိူင်ႈယူႇတႃႇသေႇ။ ယူႇယူႇထိုင် တီႈတူဝ်ၵဝ်ႇဝူၼ်ႉလႆႈဝႃႈ မီးယူႇပွၵ်ႈၼိုင်ႈ မၼ်းၸၢႆးယၢမ်ႈၶၢမ်ႇၵိင်ႇၸွမ်းၵေႃႉႁၵ်ႉၵဝ်ႇဝႆႉ။ မၼ်းၸၢႆးၵေႃႈလႆႈၵႂႃႇၶိုၼ်းတႂ်ႈတူၼ်ႈမႆႉၺွင်ႇထႅင်ႈပွၵ်ႈၼိုင်ႈ လႄႈ မၼ်းၸၢႆးၸင်ႇလႆႈယၢတ်ႇၼမ်ႉသေ ယွၼ်းသူးထွၼ်ၵႂၢမ်းၶၢမ်ႇၵိင်ႇတၢင်းႁၵ်ႉပွၵ်ႈၼၼ်ႉလႄႈ ၵေႃႈပဵၼ်လွင်ႈလီဢၢမ်းတႄႉတႄႉ။ ဝၢႆးသေၼၼ်ႉယဝ်ႉ မၼ်းၸၢႆးထွၼ်ၵႂၢမ်းၶၢမ်ႇၵိင်ႇပွၵ်ႈၼၼ်ႉယဝ်ႉ တူဝ်မၼ်းၸၢႆးလႆႈၶႆႈဝႆႉဝႃႈ မၼ်းၸၢႆးၵေႃႈလႆႈထူပ်းၵူၼ်းလီလီၶဝ်ႈမႃးၼႂ်းၸၢတ်ႈပၢၼ်လွႆးလွႆး။ ယွၼ်ႉၼႆယဝ်ႉ ႁွင်ႉဝႃႈ မိူဝ်ႈႁဝ်းလီၵေႃႈ ယႃႇပေပၼ်ၵႂၢမ်းမၼ်ႈၵႅၼ်ႇသင်၊ မိူဝ်ႈႁဝ်းၸႃႉၵေႃႈ ယႃႇပေၵႂႃႇၵိၼ်ၽႂ်။ ယွၼ်ႉၵူႈလွင်ႈလွင်ႈၼႂ်းၸၢတ်ႈပၢၼ်ၼႆႉ ပဵၼ်လူမ်းၸူဝ်ႈၵႅပ်ႉၼႆယဝ်ႉ။ မၢႆသွင် ႁဝ်းတေႁူႉလႆႈၸိူင်ႉႁိုဝ်ဝႃႈ တူဝ်ႁဝ်းၼႆႉၵႂႃႇၵမ်သိၼ်မႃးလီယဝ်ႉ မီးၽွၼ်းလီယဝ်ႉ။ ႁဝ်းမႃးထွမ်ႇတီႈၼႆႈၶႃႈၵူႈၵေႃႉ။ သင်တူဝ်ႁဝ်းၼႆႉၵမ်သိၼ်မႃး ပွၵ်ႈမႃးႁိူၼ်းၸွမ်း မႃႇၼႃႉဢေႇလူင်း ပွင်ႇၸႂ်ပိူၼ်ႈၼမ်ၶိုၼ်ႈ လႄႈ ၶဝ်ႈၸႂ်သတ်းတင်းၼမ်ၼႆ ပဵၼ်လွင်ႈလီ။ ၵူၺ်းသင်တူဝ်ႁဝ်းပွၵ်ႈမႃးႁိူၼ်းၸွမ်းတၢင်းဝူၼ်ႉဢၼ်ဝႃႈ ႁဝ်းၼႆႉလီသေပိူၼ်ႈ ႁဝ်းၼႆႉၵမ်သိၼ် ႁဝ်းၼႆႉပဵၼ်ၵူၼ်းဢၼ်တၼ်းသုင်ၼႆၸိုင် ပွင်ႇဝႃႈ ပိူၼ်ႈဢၼ်ဢမ်ႇၵမ်သိၼ်ၼၼ်ႉ ပိူၼ်ႈတိုၵ်ႉႁဵတ်းၽိတ်းယူႇ ၵိၼ်လဝ်ႈမဝ်းယႃႈယူႇ တိုၵ်ႉပဵၼ်ၵူၼ်းမိူၵ်ႈယူႇ ထူပ်းဢမ်ႇလႆႈၵူၼ်းၸိူဝ်းၼႆႉ ႁဝ်းဢမ်ႇထူပ်းလေႃႇ။ ပေႃးမိူၼ်ၼႆၵေႃႈ ပွင်ႇဝႃႈ လွင်ႈတူဝ်ႁဝ်းၵႂႃႇၵမ်သိၼ်မႃး ၽိတ်းလၢႆးမၼ်းယဝ်ႉၶႃႈ။ ၵႂႃႇၵမ်သိၼ်မႃးယဝ်ႉ ဢမ်ႇမေႃသုၵ်ႈသီၸႂ်၊ ၵႂႃႇၵမ်သိၼ် ဢမ်ႇမီးၵၢၼ်ၵႅင်ႉၵၢၼ်ၽႃႇဝၼႃႇ။ မိူဝ်ႈႁဝ်းၶၢတ်ႇလွင်ႈၼႆႉ ၵၢၼ်ၵမ်သိၼ်ၵေႃႈ ပွင်ႇဝႃႈပဵၼ်သုၼ်မိူၼ်ၵၼ်။ မိူၼ်ၵၼ်တင်းႁဝ်းသၢင်ႈမႃႇၼႃႉလႄႈ ႁဵတ်းၼၼ် တေယဵၼ်းပဵၼ်တၢင်းၽိတ်း ဢပျတ်ႈမၼေႃးၵမ်ႇ တၢင်းဝူၼ်ႉတူဝ်ၶိုၼ်း တူဝ်ၵဝ်ႇၶိုၼ်းၵူၺ်း။ ယဝ်ႉၵေႃႈ ၸၢင်ႈပဵၼ်ဝူတ်ႈၵၢမ်ႇၵႂၢမ်းလၢတ်ႈလႄႈ ဝူတ်ႈၵၢမ်ႇတၢင်းႁဵတ်းသၢင်ႈ တေၸၢင်ႈႁဵတ်းႁႂ်ႈၸၢတ်ႈပၢၼ်ႁဝ်းတူၵ်းတႅမ်ႇလူင်း။ ပေႃးၸိူင်ႉၼၼ် မိူဝ်ႈႁဝ်းၵႂႃႇၵမ်သိၼ်တီႈၵျွင်း ႁႂ်ႈၶိုၼ်းမႃးထတ်းတူၺ်းၸႂ်တူဝ်ၵဝ်ႇၽွင်ႈဝႃႈ ႁဝ်းပဵၼ်ႁိုဝ်။ ၵႂႃႇၵျွင်းမႃးယဝ်ႉ ၸွင်ႇႁဝ်းပွင်ႇၸႂ်ပိူၼ်ႈၼမ်မႃး လႄႈ ၸွင်ႇႁဝ်းမီးမႅတ်ႉတႃႇတေႃႇသတ်းႁိုဝ်။ ဢမ်ႇၼၼ် ႁဝ်းၵႂႃႇၵမ်သိၼ်မႃးယဝ်ႉ ႁဝ်းၼႆႉၵျႃႉသေပိူၼ်ႈ မီးမႃႇၼႃႉၼမ်တိူဝ်းမႃး ၸၢမ်းထတ်းတူၺ်းတူဝ်ၵဝ်ႇၽွင်ႈၶႃႈ ၵူႈၵေႃႉ။ မၢႆသၢမ် ႁဵတ်းၵုသူဝ်ႇယဝ်ႉ ႁဝ်းထုၵ်ႇလီယွၼ်းသူးယူႇႁိုဝ် ဢမ်ႇယွၼ်းသူးလီ ၼႆႉပဵၼ်ၶေႃႈထၢမ် ၵေႃႈတေတွပ်ႇဝႃႈ ႁဝ်းထုၵ်ႇလီယွၼ်းသူးတႄႉတႄႉ ၼႆၶႃႈ။ ၵၢၼ်တီႈႁဝ်းဢထိထၢၼ်ႇလႄႈယွၼ်းသူးၼႆႉ ဢမ်ႇၸႂ်ႈလွင်ႈဢၼ်ႁဝ်းဢွၼ်ႇဝၢၼ်း မၼ်းပဵၼ်ၵၢၼ်တီႈႁဝ်းၼႆႉ မုင်ႈမၼ်ႈတင်ႈၸႂ်လႄႈ မီးယိူင်းဢၢၼ်းၼႂ်းၸၢတ်ႈပၢၼ်လႄႈ မီးသဵၼ်ႈတၢင်းတႃႇတေၵႂႃႇတၢင်းၼႃႈ ဝႃႈတူဝ်ႁဝ်းၼႆႉ ၸၢတ်ႈပၢၼ်ႁဝ်းၼႆႉ လူဝ်ႇဢီႈသင် ယဝ်ႉၶႂ်ႈပဵၼ်သင်တႄႉတႄႉ။ မိူဝ်ႈႁဝ်းႁဵတ်းၵၢၼ်လီၵုသူဝ်ႇၵူႈၵမ်းၵေႃႈ လူဝ်ႇလႆႈယွၼ်းသူးၵူႈၵမ်းၼႆယဝ်ႉ။ ၼႂ်းဝၼ်းဢၼ်ႁဝ်းယွၼ်းသူးမိူၼ်ၵၼ်လွင်ႈၵဝ်ႇၵဝ်ႇၵူႈဝၼ်းဝၼ်းၼႆ ၵေႃႈပွင်ႇဝႃႈ ၼႂ်းၸၢတ်ႈပၢၼ်ႁဝ်းၼႆႉ ၶႂ်ႈလႆႈလွင်ႈဢၼ်ၼၼ်ႉတႄႉတႄႉ ၼႆယဝ်ႉ။ လွင်ႈဢၼ်ႁဝ်းၶႂ်ႈလႆႈလွင်ႈဢၼ်ၼၼ်ႉတႄႉတႄႉ မိူဝ်ႈမၼ်းထုၵ်ႇၽင်လိုၵ်ႉယူႇၼႂ်းႁူဝ်ၸႂ်ၶွင်ႁဝ်း မၼ်းထုၵ်ႇၽင်လိုၵ်ႉယူႇၼႂ်းလွင်ႈဢၼ်ႁဝ်းၶႂ်ႈလႆႈလိုၵ်ႉလိုၵ်ႉၶွင်တူဝ်ႁဝ်း ယဝ်ႉမၼ်းၵေႃႈတေႁဵတ်းႁႂ်ႈတူဝ်ႁဝ်းၼႂ်းမိူဝ်းၼႃႈ မိူဝ်ႈႁဝ်းတေႁဵတ်းသင်ၵေႃႈယဝ်ႉ ႁဝ်းၵေႃႈတေႁဵတ်းၵႂႃႇၸွမ်းတၢင်းလဵဝ်ဢၼ်ႁဝ်းယွၼ်းသူးဝႆႉၼၼ်ႉ။ မိူၼ်ၼင်ႇမၢင်ၵေႃႉယွၼ်းသူးႁႂ်ႈလႆႈပဵၼ်ၸဝ်ႈရႁၢၼ်းတႃႇၼႂ်းၸၢတ်ႈၼႆႉ ၶၢဝ်းယၢမ်းဢၼ်ၵူၼ်းႁဝ်းတေႁဵတ်းသင်သေလွင်ႈယဝ်ႉ သင်ဝႃႈမၼ်းပိူင်ႈၵၼ်တင်းတၢင်းဢၼ်တူဝ်ၵဝ်ႇၶႂ်ႈလႆႈၶႂ်ႈပဵၼ် ႁဝ်းၵေႃႈတေငိၼ်းႁူႉဝႃႈဢမ်ႇၶႂ်ႈႁဵတ်း။ မၢင်ၵေႃႉဢထိထၢၼ်ႇယွၼ်းသူးႁႂ်ႈမၢၵ်ႈမီးလီပဵၼ် ၶၢဝ်းယၢမ်းဢၼ်ႁဝ်းတေႁဵတ်းသင်သေလွင်ႈလွင်ႈ သင်မၼ်းပိူင်ႈၵၼ်တင်းလွင်ႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၵေႃႈ တူဝ်ၵဝ်ႇႁဝ်းၼၼ်ႉၵေႃႈတေဢမ်ႇၶႂ်ႈႁဵတ်း လႄႈ ယွၼ်ႉၼၼ် သင်ႁဝ်းႁဵတ်းၸွမ်းၵၢင်ၸႂ်တူဝ်ၵဝ်ႇၼႆၸိုင် မိူၼ်ၼင်ႇႁဝ်းၶႂ်ႈပဵၼ်သင် ဢထိထၢၼ်ႇယွၼ်းသူး လွင်ႈဢၼ်တူဝ်ၵဝ်ႇၶႂ်ႈပဵၼ်ၼႆၸိုင် မၼ်းတေပဵၼ်မႃးလႄႈ တဵမ်ထူၼ်ႈဢမ်ႇႁၢင်ႉ။ မၢႆသီႇ မိူၼ်ၼင်ႇမိူဝ်ႈႁဝ်းႁဵတ်းၵၢၼ်သေ ၵႂႃႇႁႅမ်ၸေႃႇသတ်း မိူၼ်ၼင်ႇမူတ်ႉ ပူၵ်ႇ မႅင်း သတ်းတူဝ်လဵၵ်ႉၼွႆႉ ႁဵတ်းႁႂ်ႈၶဝ်မီးတၢင်းတုၵ်ႉ ယွၼ်ႉလွင်ႈႁဵတ်းၵၢၼ်ႁဝ်းၼႆၸိုင် ၸွင်ႇႁဝ်းတေၽိတ်းသိၼ်ၶေႃႈထီႉၼိုင်ႈယူႇႁႃႉ။ ၼႂ်းလွင်ႈၼႆႉတႄႉ တေလၢတ်ႈၵွၼ်ႇဝႃႈ ၸေႇတၼႃႇပဵၼ်ၶေႃႈတႅတ်ႈတတ်းၵၢမ်ႇၶႃႈ။ ယွၼ်ႉဝႃႈႁဝ်းၼႆႉ မီးၸေႇတၼႃႇႁဵတ်းၵၢၼ်ဢၼ်လမ်ႇလွင်ႈၵေႃႈ ႁဝ်းဢမ်ႇလႆႈမီးၸေႇတၼႃႇၵႂႃႇႁႅမ်ၶႃႈၽႂ်ထိုင်တၢႆ။ ႁဝ်းဢမ်ႇလႆႈမီးၸေႇတၼႃႇလႄႈ ဢမ်ႇလႆႈမီးတၢင်းဝူၼ်ႉဝႃႈ တေႁႅမ်သင်တၢႆ ၵေႃႈပွင်ႇဝႃႈ ႁဝ်းဢမ်ႇလႆႈမီးတၢင်းၽိတ်းလႄႈ ဢမ်ႇလႆႈၽိတ်းသိၼ်ၶေႃႈထီႉၼိုင်ႈယဝ်ႉ ဢမ်ႇလႆႈပဵၼ်ပႃႇၼႃႇတိပႃႇတႃႇၼၼ်ႉယဝ်ႉ။ သင်ဝႃႈႁဝ်းမီးလၢႆးဝႄႈၵေႃႈ ႁႂ်ႈႁဝ်းၸႂ်ႉလၢႆးဝႄႈသေၵမ်း။ လွင်ႈဢမ်ႇမီးလုၵ်ႈၼႆႉ သွၼ်ႇပဵၼ်ၵုသူဝ်ႇႁိုဝ်ဝူတ်ႈၵၢမ်ႇ။ လွင်ႈၼႆႉ ၶႃႈယွၼ်းၽႄပဵၼ်သွင်ၶေႃႈၶႃႈ။ ပေႃးပဵၼ်ၵုသူဝ်ႇ မၢင်ၵေႃႉၼႆႉ ၵိူတ်ႇမႃးဢမ်ႇမီးလုၵ်ႈလႆႈ ၵူၺ်းမီးၸၢတ်ႈပၢၼ်ဢၼ်လီလႄႈ မီးတၢင်းသိူဝ်း ဢမ်ႇတုၵ်ႉၶ ယဝ်ႉၵေႃႈဢမ်ႇသွၵ်ႈႁႃ ဢမ်ႇၶႂ်ႈမီးၼၼ်ႉယဝ်ႉ။ ယွၼ်ႉမၢင်ၵေႃႉၶဝ်ယၢမ်ႈႁဵတ်းၵုသူဝ်ႇ ဢထိထၢၼ်ႇယွၼ်းသူးဝႃႈ ယွၼ်းႁႂ်ႈၸၢတ်ႈၼႃႈမႃး ၵဝ်ၶႃႈၵိူတ်ႇမႃးဢမ်ႇမီးလုၵ်ႈ ၵေႃႈႁဵတ်းႁႂ်ႈၶဝ်ဢမ်ႇမီးလုၵ်ႈၼၼ်ႉယဝ်ႉ။ ၼႂ်းလွင်ႈဝူတ်ႈၵၢမ်ႇ ၶဝ်ၼႆႉၶႂ်ႈမီးလုၵ်ႈ ၶဝ်ၼႆႉႁၼ်ဢူၺ်းၵေႃႉယဝ်ႉ ၶဝ်ႁၼ်ပိူၼ်ႈယဝ်ႉမီးလုၵ်ႈသေ ၶဝ်ၵေႃႈၶႂ်ႈမီး လႄႈပဵၼ်တၢင်းတုၵ်ႉၶၸႂ် ယွၼ်ႉၶႂ်ႈမီးလုၵ်ႈ ၵူၺ်းမၼ်းၵေႃႈဢမ်ႇမီးသေပွၵ်ႈ။ ၼႂ်းလွင်ႈၼႆႉ သွၼ်ႇပဵၼ်ဝူတ်ႈၵၢမ်ႇ ၼၼ်ႉၵေႃႈ ၶႂ်ႈဝႃႈ ၶဝ်ယၢမ်ႈႁဵတ်းဝူတ်ႈၵၢမ်ႇမႃးလႄႈ ၸွင်ႇဝႃႈႁဵတ်းႁႂ်ႈၶဝ်ဢမ်ႇၸၢင်ႈမီးလုၵ်ႈၼႆယဝ်ႉ။ မၢႆႁူၵ်း ပေႃးႁဝ်းမႄးၵုမ်းလုမ်းလႃး ႁုၼ်ႇႁၢင်ႈၽြႃးပဵၼ်ၸဝ်ႈႁႂ်ႈမူတ်းသႂ်ၼႆ ႁဝ်းတေလႆႈၽွၼ်းလီသင်။ ၽွၼ်းလီၶေႃႈၼႆႉ လၢတ်ႈလႆႈဝႃႈ ႁဝ်းတေၵိူတ်ႇပဵၼ်ၵူၼ်းမႃး ၸူဝ်ႈလႂ်ပၢၼ်လႂ်ၵေႃႈ တေပဵၼ်ၵူၼ်း မီးႁၢင်ႈၽၢင်ႁၢင်ႈလီ မိူၼ်ၼၢင်းဝိသႃႇၶႃႇ ၼႂ်းပၢၼ်ၽြႃးပဵၼ်ၸဝ်ႈ။ ပၢင်းဝိသႃႇၶႃႇၼႆႉ ပဵၼ်ၽူႈယိင်းဢၼ်ႁၢင်ႈလီသေပိူၼ်ႈ ၼႂ်းပၢၼ်ၽြႃးပဵၼ်ၸဝ်ႈ။ ယဝ်ႉမၼ်းၼၢင်းဝိသႃႇၶႃႇၼႆႉ ႁဵတ်းၽွၼ်းလီသင် ၸင်ႇလႆႈၵိူတ်ႇပဵၼ်ၵူၼ်းႁၢင်ႈလီၼႂ်းပၢၼ်ၽြႃးပဵၼ်ၸဝ်ႈၼၼ်ႉ။ ၼၢင်းဝိသႃႇၶႃႇ မီးယူႇၸၢတ်ႈၼိုင်ႈ မိူဝ်ႈမၼ်းၼၢင်းလႆႈၵႂႃႇၵျွင်း လႄႈ ၵႂႃႇထွမ်ႇတြႃး ႁဵတ်းၽွၼ်းလီၵုသူဝ်ႇ လႄႈ မိူဝ်ႈမၼ်းၼၢင်းပွၵ်ႈမႃးႁိူၼ်းၶိုၼ်းၼၼ်ႉ မၼ်းၼၢင်းလႆႈၵႂႃႇႁၼ်မႅၼ်ႈ ႁုၼ်ႇႁၢင်ႈၽြႃးပဵၼ်ၸဝ်ႈတႅၵ်ႇႁၵ်းဝႆႉသေ မၼ်းၼၢင်းၵေႃႈလႆႈၸႂ်ႉၵူၼ်းၵႂႃႇမႄးႁုၼ်ႇႁၢင်ႈၽြႃးပဵၼ်ၸဝ်ႈလႄႈ ၽွၼ်းလီဢၼ်ၼၢင်းဝိသႃႇၶႃႇလႆႈမႄးႁုၼ်ႇႁၢင်ႈၽြႃးပဵၼ်ၸဝ်ႈႁဝ်းၵေႃႈ ႁဵတ်းႁႂ်ႈတူဝ်မၼ်းၼၢင်းလႆႈၵိူတ်ႇမႃးပဵၼ်ၵူၼ်းမီးၼမ်ႉၸႂ်လီဢမ်ႇၵႃးလႄႈ ပဵၼ်ၵူၼ်းႁၢင်ႈလီ။ ပေႃးသင်ၽႂ်လႆႈမႄးႁုၼ်ႇႁၢင်ႈၽြႃးပဵၼ်ၸဝ်ႈ ႁိုဝ်လႆႈၸဵတ်ႉႁဵတ်းလွင်ႈမူတ်းသႂ် ႁုၼ်ႇႁၢင်ႈၽြႃးပဵၼ်ၸဝ်ႈၵေႃႈ တင်ႈၸႂ်ဢထိထၢၼ်ႇယွၼ်းသူး ႁႂ်ႈတူဝ်ၵဝ်ႇၵိူတ်ႇမႃးၸူဝ်ႈလႂ်ပၢၼ်လႂ်ၵေႃႈ ႁႂ်ႈပဵၼ်ၵူၼ်းႁၢင်ႈလီလႆႈ။ မၢႆၸဵတ်း ၵၢၼ်ၸႂ်ႉၸၢတ်ႈပၢၼ်သၢႆၵၢင် ၸွင်ႇႁဝ်းတေဢဝ်မႃးၸႂ်ႉၼႂ်းၸၢတ်ႈပၢၼ်ၸွမ်းလႆႈယူႇႁိုဝ်။ ၵႂၢမ်းတွပ်ႇၵေႃႈ ၸႂ်ႉလႆႈ သင်ဝႃႈႁဝ်းႁဵတ်းၸွမ်းလႆႈ တေလီတႃႇၸၢတ်ႈပၢၼ်တႄႉ။ မိူဝ်ႈႁဝ်းႁဵတ်းသေလွင်ႈလွင်ႈၼၼ်ႉ သင်ႁဝ်းႁဵတ်းၸွမ်းလူၺ်ႈလွင်ႈတိုင်ႈၶႅင် ႁိုဝ် မႆႈဝူၼ်ႉၼမ်ၸွမ်းႁႅင်းၼႃႇဢႃးလႃးၵေႃႈ တေႁဵတ်းႁႂ်ႈလူမ်းၸႂ်ႁဝ်းၼႆႉ ၸႂ်လမ်ငၢႆႈ ႁဵတ်းႁႂ်ႈတူဝ်ႁဝ်းၼႆႉ ယူႇတႂ်ႈလွင်ႈတဵၵ်းတဵင်ႁႅင်းၵေႃႈ တေႁဵတ်းႁႂ်ႈၵၢၼ်ဢၼ်ၼၼ်ႉ ႁိုဝ်လွင်ႈဢၼ်ႁဝ်းတေႁဵတ်းယူႇ ဢမ်ႇဝႃႈတေပဵၼ်ႁႃပိင်ႇၺႃႇ ႁိုဝ်လွင်ႈၵၢၼ်ၵေႃႈယဝ်ႉ ဢမ်ႇဢွင်ႇမၢၼ်လႆႈၸွမ်းၼင်ႇဢၼ်ႁဝ်းၶႂ်ႈပဵၼ်ၼၼ်ႉ။ သင်ဝႃႈႁဝ်း ၸႂ်ႉၸၢတ်ႈပၢၼ်ယွမ်းႁႅင်းၼႃႇဢႃးလႃးလႄႈ ၸပ်းၸွမ်းလွင်ႈၶီႈၶၢၼ်ႉၸပ်းဢိူၼ် ၵၢၼ်တီႈႁဝ်းတေဢွင်ႇမၢၼ်ၼၼ်ႉၵေႃႈ ယၢပ်ႇယူႇ။ ဢဝ်ငၢႆႈငၢႆႈ ႁဵတ်းၵၢၼ်သင်ၵေႃႈယဝ်ႉ ႁဵတ်းႁႂ်ႈလီ လႄႈ ၸႂ်ႉၸၢတ်ႈပၢၼ်ႁႂ်ႈမေႃမီးလွင်ႈပဵင်းပေႃး လႄႈ ႁႂ်ႈမီးသတိ ႁူႉၸွမ်းလွင်ႈဢၼ်တူဝ်ၵဝ်ႇႁဵတ်းသၢင်ႈယူႇ လႄႈ ႁႂ်ႈယူႇၸွမ်းဢၼ်ပဵၼ်ယူႇမိူဝ်ႈလဵဝ် ႁႂ်ႈလႆႈသေၵမ်း။ မၢႆပႅတ်ႇ လဵၼ်ႈႁဵၼ်းဢဝ်လွင်ႈၸဵပ်းသႅပ်ႇတၢင်းႁၵ်ႉၽၢႆႇလဵဝ်။ တၢင်းႁၵ်ႉၼႆႉ မၢင်ပွၵ်ႈမၼ်းၵေႃႈဢမ်ႇလိူၵ်ႈလႆႈၶႃႈ ဝႃႈႁဝ်းတေၵႂႃႇႁၵ်ႉမႅၼ်ႈၵူၼ်းဢၼ်မီးၸဝ်ႈၶွင် ႁိုဝ် ၵႂႃႇႁၵ်ႉမႅၼ်ႈၵူၼ်းဢၼ်ဢမ်ႇမီးၸဝ်ႈၶွင်။ မၢင်ပွၵ်ႈႁဝ်းၵေႃႈတေႁၵ်ႉမႅၼ်ႈၵူၼ်းဢၼ်ၶဝ်ႁၵ်ႉႁဝ်း ႁိုဝ်ႁဝ်းဢမ်ႇႁၵ်ႉၶဝ်ၼၼ်ႉၵေႃႈၸၢင်ႈပဵၼ်လႆႈ။ ၵူၺ်းလွင်ႈတၢင်းႁၵ်ႉၼႆႉ မၼ်းႁၢမ်ႈၵၼ်လႆႈယၢပ်ႇၼႃႇ ၵူၺ်းႁဝ်းလိူၵ်ႈတႃႇတေပဵၼ်လႆႈၶႃႈ။ မိူဝ်ႈမၼ်းလႆႈႁၵ်ႉယဝ်ႉ ၵႂၢင်ႈယဝ်ႉ တေႁဵတ်းႁိုဝ်လီ ယူႇၸွမ်းလူမ်းၸႂ်ဢၼ်ၼႆႉ ပေႃးဢမ်ႇၶႂ်ႈၸဵပ်းၸႂ်ၼႆ ဢွၼ်တၢင်းသုတ်း ၶႂ်ႈႁႂ်ႈၵူႈၵေႃႉ ၶဝ်ႈၸႂ်တူဝ်ၵဝ်ႇၵွၼ်ႇဝႃႈ ယႃႇၵုမ်ႇၼႄးတၢင်းၽိတ်းတူဝ်ၵဝ်ႇ လႄႈ ယႃႇၵုမ်ႇၼႄးတၢင်းၽိတ်းပိူၼ်ႈမိူၼ်ၵၼ်။ မၢင်ပွၵ်ႈတၢင်းႁၵ်ႉမၼ်းၵေႃႈႁၢမ်ႈၵၼ်ယၢပ်ႇလႆႈ။ ဢၼ်လမ်ႇလွင်ႈပဵၼ်တီႈႁဝ်းၼႆႉ ႁူႉၸၵ်းတူဝ်ၵဝ်ႇလႄႈ ႁဵၼ်းႁူႉလွင်ႈၸဵပ်းသႅပ်ႇတူဝ်ၵဝ်ႇလႄႈ ၶဝ်ႈၸႂ်လွင်ႈငိၼ်းႁူႉဢၼ်ပဵၼ်မႃး မိူဝ်ႈမၼ်းပဵၼ်ၵႂႃႇ ဢမ်ႇလႆႈ မိူဝ်ႈႁဝ်းဢမ်ႇၸၢင်ႈတဵၵ်းတဵင်ၸႂ်ၽႂ် ႁႂ်ႈမႃးမိူၼ်ၼင်ႇၸႂ်ႁဝ်းလႆႈ ႁဝ်းၵေႃႈတေလႆႈမေႃဝႆႉၸႂ်ၼႂ်းလွင်ႈၼႆႉ တေလႆႈမေႃပွႆႇဝၢင်းၶွင်ၼႆ ႁဵၼ်းႁူႉလွင်ႈၸဵပ်းသႅပ်ႇ ၶဝ်ႈၸႂ်လွင်ႈၸဵပ်းတူဝ်ၵဝ်ႇၵွၼ်ႇ ဢွၼ်တၢင်းသုတ်းလႄႈ ပွႆႇႁႂ်ႈမၼ်းပဵၼ်ပုၼ်ႈၽွၼ်းၶၢဝ်းယၢမ်း မိူဝ်ႈႁဝ်းဢမ်ႇလႆႈဝူၼ်ႉထိုင်မၼ်းမႃးတႃႇသေႇလႄႈ ၶတ်းၸႂ်ငိူင်ႉဝႄႈ ဢမ်ႇပႃးတူဝ်ၵဝ်ႇၵႂႃႇထူပ်းတီႈၵဝ်ႇၵဝ်ႇထႅင်ႈ ပႃးတူဝ်ၵဝ်ႇႁႂ်ႈဢွၵ်ႇမႃးၼႂ်းတၢင်းတုၵ်ႉၼၼ်ႉႁႂ်ႈလႆႈ။ မိူဝ်ႈႁဝ်းႁဵတ်းၼၼ်တႃႇသေႇ ႁဝ်းတေႁူႉတီႈၼႆႈတႃႇသေႇ ႁဝ်းတေငိၼ်းႁူႉဝႃႈ တူဝ်ၵဝ်ႇဝူၼ်ႉထိုင်ၶဝ်ဢေႇလူင်း ၼႆၵေႃႈပဵၼ်ထႅင်ႈလၢႆးၼိုင်ႈ။ မၢႆၵဝ်ႈ တူၺ်းၸိူင်းဢၼ်မီးလွင်ႈၵႃႇမ ၸွင်ႇမၼ်းသၢၼ်ၶတ်းပၵ်းပိူင်သိၼ်ႁႃႈယူႇႁိုဝ်။ ဢေႃႈၶႃႈ တေတွပ်ႇဝႃႈ သိၼ်ႁႃႈၼႆႉ ဢမ်ႇပႆႇၽိတ်း ယွၼ်ႉမၼ်းပႆႇလႆႈႁိမ်ၵေႃႉႁၵ်ႉၽႂ်မႃး။ သင်ထၢမ်ဝႃႈ ၸွင်ႇႁဝ်းပဵၼ်ဝူတ်ႈယူႇႁိုဝ်။ သင်ႁဝ်းတူၺ်းယဝ်ႉ မုၵ်ႉမူၼ်ႈၸႂ် ႁဝ်းၶႂ်ႈလႆႈၵူၼ်းဢၼ်ဢမ်ႇၸႂ်ႈၶူဝ်းၶွင်ႁဝ်း ႁဝ်းၶႂ်ႈလႆႈဢၼ်ဢမ်ႇပဵၼ်ၶူဝ်းၶွင်ႁဝ်း ၶိုၼ်ႈမႃးၼႂ်းႁူဝ် ၼႂ်းပုၼ်ႈၼႆႉၵေႃႈ တေယဵၼ်းပဵၼ်မၼေႃးၵမ်ႇၶိုၼ်ႈမႃးလႆႈၶႃႈ။ ပေႃးၼၼ် မၼ်းတေပဵၼ်ဝူတ်ႈတီႈၼႆႈၶႃႈ။ မိူဝ်ႈႁဝ်းတူၺ်းယဝ်ႉၵေႃႈ ဝူၼ်ႉၵႂႃႇၵႆလႄႈ ဝူၼ်ႉၵႂႃႇၼမ် မၼ်းၵေႃႈလႆႈပဵၼ်ဝူတ်ႈၵမ်ႇၶိုၼ်ႈမႃးတီႈၼႆႈ။ ပေႃးႁဝ်းတူၺ်းတႃႇသေႇ မၼ်းၵေႃႈပဵၼ်ၵၢၼ်ထႅင်ႈႁႅင်းၽႆး။ သင်ဝႃႈႁဝ်းတေမွတ်ႇ လွင်ႈၸိူင်ႉၼႆ မၼ်းၵေႃႈတေယၢပ်ႇယူႇၶႃႈ။ ပေႃးၸိူင်ႉၼၼ် ယွၼ်းလၢတ်ႈပွတ်းပွတ်းဝႃႈ ၵၢၼ်တူၺ်းၸိူင်းဢၼ်မီးၵႃႇမၼႆႉ ဢမ်ႇၸႂ်ႈ ဢမ်ႇလႆႈၽိတ်းသိၼ်ႁႃႈသင်၊ ၵူၺ်းသင်တူၺ်းယဝ်ႉဝူၼ်ႉၵႂႃႇၵႆ တူၺ်းယဝ်ႉဝူၼ်ႉၼမ် တူၺ်းယဝ်ႉၶႂ်ႈလႆႈ တေမိူၼ်လွင်ႈသူၼ်းၾႆးထႅင်ႈ ၼၼ်ႉပဵၼ်ၵၢၼ်တီႈႁဝ်းၽိတ်း ဢၵုသူဝ်ႇၵၢမ်ႇ ၼႂ်းၶေႃႈဢၼ်ႁွင်ႉဝႃႈ မၼေႃးၵၢမ်ႇၼၼ်ႉ ၼႂ်းလွင်ႈၵၢၼ်ဢၼ်ႁဝ်းၶႂ်ႈလႆႈၶူဝ်းၶွင်ပိူၼ်ႈ ဢၼ်ဢမ်ႇၸႂ်ႈၶူဝ်းႁဝ်းၼႆႉ မၼ်းပဵၼ်လွင်ႈၽိတ်းယူႇယဝ်ႉၶႃႈ။ မၢႆ 10 လူႇတၢၼ်းဢမ်ႇၸႄႉ သင်ႇၶႃႇၸဝ်ႈၵူႈပႃး ၸွင်ႇမီးတၢင်းၽိတ်းယူႇႁိုဝ် လႄႈ ၸွင်ႇပဵၼ်ဝူတ်ႈၵၢမ်ႇႁိုဝ် ၵေႃႈတေတွပ်ႇဝႃႈ ဢမ်ႇပဵၼ်ဝူတ်ႈၵၢမ်ႇသင်ၶႃႈ။ ယဝ်ႉၵေႃႈဢမ်ႇၽိတ်းသင် ႁဝ်းႁဵတ်းလႆႈၵုသူဝ်ႇ ႁဵတ်းၼင်ႇၵႃႈဢၼ်ႁဝ်းႁဵတ်းပဵၼ်လႆႈၼႆႉ လီသေပိူၼ်ႈယဝ်ႉ။ ႁဝ်းလွင်းသွမ်းၼင်ႇၵႃႈဢၼ်ႁဝ်းလွင်းလႄႈ ဢၼ်ႁဝ်းႁဵတ်းပဵၼ်လႆႈ ယႃႇတဵၵ်းတဵင်တူဝ်ၵဝ်ႇၼႆႉ လီတႄႉတႄႉ။ ၵူၺ်းသင်တူဝ်ၵဝ်ႇဢမ်ႇၵျေႃႇၸႂ် ဢၼ်လႆႈလွင်းဢမ်ႇၸႄႉ ႁႂ်ႈဢဝ်ငိုၼ်း မၢႆ 11 ၵူၼ်းဢၼ်ၼင်ႈၵႅၼ်ႇၵၢၼ်တြႃးယဝ်ႉ လႆႈငိၼ်းသဵင်ၵုင်းၵၢင်း ဢမ်ႇၼၼ် လႆႈမီးဢီႈသင်မႃးၶူပ်း ယွၼ်ႉမၼ်းပဵၼ်ပုၼ်ႈၽွၼ်းၽီႁၢႆႉ တႃႇတေၶတ်းၶႂၢင်ၵူၼ်းဢၼ်တိုၼ်ႇႁူႉ ၵူၼ်းဢၼ်လႆႈၸႂ်ႁဵတ်းလွင်ႈလီ။ ၽီႁၢႆႉတေသၢၼ်ၶတ်းၵူၼ်းဢၼ်ၵႅၼ်ႇၵၢၼ်တြႃး တေၸီႉၼႄသဵၼ်ႈတၢင်းၵူၼ်းဢၼ်ႁဵတ်းလွင်ႈလီႁႂ်ႈၵႂၢင်ၽိတ်း ႁဵတ်းႁႂ်ႈၶဝ်ဝူၼ်ႉဝႃႈ လွင်ႈဢၼ်တူဝ်ၶဝ်ႁဵတ်းၼၼ်ႉ ထုၵ်ႇယဝ်ႉလီယဝ်ႉ ၵူၺ်းလွင်ႈတႄႉယဝ်ႉ ဢမ်ႇပႆႇၸႂ်ႈ ယွၼ်ႉၶဝ်ပႂ်ႉသူၼ်းၸႂ်ႁႂ်ႈမီးလွင်ႈသုၵ်ႉၸႂ် ၵူႈလွင်ႈလွင်ႈၼႆယဝ်ႉၶႃႈ။ ပဵၼ်ၼႃႈတီႈၽီႁၢႆႉ ပေႃးၽႂ်ထူပ်းၽီႁၢႆႉၼႂ်းတူဝ်ယူႇၼႆ ႁႂ်ႈမီးသတိလႄႈ ႁႂ်ႈၼႅတ်ႈၽႄမဵတ်ႉတႃႇပၼ်ၼမ်ၼမ်သေၵမ်း။ မၢႆ 12 ၵၢမ်ႇဢၼ်ႁဵတ်းႁႂ်ႈႁဝ်းၵိူတ်ႇမႃးၼႂ်းၼႃႈႁိူၼ်းၵူၼ်းၽၢၼ်ပဵၼ်သင်။ ၵၢမ်ႇၼၼ်ႉပဵၼ်မိူဝ်ႈဢွၼ်တၢင်း ႁဝ်းတေပေႃးမီးငိုၼ်းယူႇၵမ်ႈၽွင်ႈ ၵူၺ်းႁဝ်းၵေႃႈဢမ်ႇယၢမ်ႈႁဵတ်းၵုသူဝ်ႇ ပဵၼ်ၵူၼ်းဢၼ်ၶီႈထီႇၼဵဝ်ပူၼ်ႉလိူဝ် ဢမ်ႇႁူႉၸၵ်းလွင်ႈၸုၼ်ႉပုၼ်ႈသုၼ်ႇတူဝ် ဢမ်ႇႁူႉၸၵ်းလွင်ႈတႃႇတေပၼ်ၽႂ် ၸွမ်းလူၺ်ႈႁဝ်းဢမ်ႇယၢမ်ႈႁဵတ်းတီႈၼႆႈယဝ်ႉ ဢမ်ႇၵႃး မၢင်ၵေႃႉယင်းၵႂႃႇၽိုတ်ႉၽၢတ်ႇ ယိမ်ဢဝ်ၶူဝ်းၶွင်ငိုၼ်းၶမ်းပိူၼ်ႈထႅင်ႈၵွၼ်ႇ။ ယွၼ်ႉဝၼ်းလင်ႁဝ်းပဵၼ်ၼၼ်လႄႈ မိူဝ်ႈၼႆႉႁဝ်းၸွင်ႇပဵၼ်ၼႆယဝ်ႉ။ မၢႆ 13 ၵၢမ်ႇသင်ႁဵတ်းႁႂ်ႈႁဝ်းလႆႈၽိတ်းပိူင်ႈၸွမ်းတၢင်းႁၵ်ႉယူႇတႃႇသေႇ ၵမ်ႈၼမ်ၵေႃႈ တေယၢမ်ႈၽိတ်းသိၼ်ၶေႃႈသၢမ်ၵၼ်မႃး ယွၼ်ႉႁဝ်းဢမ်ႇယၢမ်ႈႁၵ်ႉၽႂ်တႄႉ ႁဝ်းလဵၼ်ႈယွၵ်ႇလႅၼ်ၵႂႃႇၵူႈၵေႃႉ ႁဝ်းဢမ်ႇသူၼ်ၸႂ်ပဵၼ်လုၵ်ႈၽႂ်မေးၽႂ် ပဵၼ်ၵူၼ်းဢၼ်ၶႂ်ႈလႆႈၵေႃႈတေဢဝ် ဢမ်ႇသူၼ်ၸႂ်ၵူၼ်းတီႈႁိူၼ်း ဝႃႈတေငိၼ်းႁူႉၸိူင်ႉႁိုဝ်လႄႈ ဢမ်ႇသူၼ်ၸႂ်ဝႃႈၵူၼ်းၶွင်ပိူၼ်ႈတေငိၼ်းႁူႉၸိူင်ႉႁိုဝ်လႄႈ ဢမ်ႇသူၼ်ၸႂ်ပႃးပေႃႈမႄႈၶဝ်တေငိၼ်းႁူႉၸိူင်ႉႁိုဝ်။ မိူဝ်ႈၸႂ်ႁဝ်းလႆႈႁဵတ်းမႅၼ်ႈ ဢၵုသူဝ်ႇၶေႃႈၼႆႉၼမ်ႁႅင်း ၽွၼ်းမၼ်းၵေႃႈတေၸွမ်းမႃးၵေႃႈပဵၼ် ဢမ်ႇဝႃႈႁဝ်းတေၵိူတ်ႇၵႂႃႇၸၢတ်ႈလႂ်ပၢၼ်လႂ်ၵေႃႈ တေလႆႈတိူဝ်ႉၸႂ်ၽိတ်းပိူင်ႈၼႂ်းလွင်ႈတၢင်းႁၵ်ႉယူႇတႃႇသေႇလႄႈ ဢမ်ႇၸၢင်ႈတဵမ်ထူၼ်ႈၸွမ်းတၢင်းႁၵ်ႉသေပွၵ်ႈၼၼ်ႉယဝ်ႉ။ 14 ၵူၼ်းဢၼ်ၽိုၵ်းသမႃႇထိလႆႈလီ တေႃႇထိုင်ၸႂ်ပေႃးၵႅၼ်ႇၶႅင်ၼၼ်ႉ ပဵၼ်ႁိုဝ်ၽွင်ႈ ပေႃးၶႂ်ႈႁူႉမႃးထွမ်ႇၸွမ်းၵၼ်ၶႃႈ။ သင်ဝႃႈႁဝ်းၼင်ႈသမႃႇထိ တေႃႇထိုင်ပၼ်သၢႆႁိူဝ်ႈလႅင်း ဢၼ်ႁဝ်းတေလႆႈႁပ်ႉၼၼ်ႉ ပဵၼ်ႁႅင်းၸႂ်။ ႁဝ်းတေမီးႁႅင်းၸႂ်ဢၼ်ႁတ်းႁၢၼ် ႁွင်ႉလႆႈဝႃႈၸႂ်ၵႅၼ်ႇၶႅင်ၼၼ်ႉယဝ်ႉၶႃႈ။ မီးၸႂ်ႁတ်းႁၢၼ် ဢမ်ႇတူၵ်းၸႂ်သင်ငၢႆႈငၢႆႈလႄႈ ဢမ်ႇၶွၼ်းဝႆသင်ငၢႆႈငၢႆႈ။ ၵူၼ်းဢၼ်မီးၸႂ်ၵႅၼ်ႇၶႅင် ပဵၼ်ၵူၼ်းဢၼ်တိုဝ်းၵမ်သမႃႇထိလႄႈ လွင်ႈဢၼ်ၶဝ်တေလႆႈႁပ်ႉၵေႃႈပဵၼ် လွင်ႈၸႂ်ႉၸၢတ်ႈပၢၼ်ယူႇၼႂ်းမိူင်းၵူၼ်းၼႆႉ မီးတၢင်းသိူဝ်းၼမ်ၶိုၼ်ႈမႃး လႄႈ ၶဝ်ဢမ်ႇတဵၵ်းတဵင်တူဝ်ၸဝ်ႈၵဝ်ႇသင်။ သင်ဝႃႈႁၼ်ပိူၼ်ႈၵႂႃႇဝႆႈယုမ်ႇယမ်ၸဝ်ႈတီႈၸဝ်ႈတၢင်း ၶဝ်ၵေႃႈတေဢမ်ႇထၢင်ႇလဵၵ်ႉ။ ဢမ်ႇၼၼ် ၵႂႃႇႁၼ်ပိူၼ်ႈဝႆႈၸဝ်ႈၼၵႃး ၶဝ်ၵေႃႈတေဢမ်ႇဝႃႈႁင်းပိူၼ်ႈၵႂႃႇဢွၵ်ႇၼွၵ်ႈႁူးၼွၵ်ႈတၢင်းၼႆယဝ်ႉ။ ၵူၼ်းဢၼ်မီးသမႃႇထိ ၽိုၵ်းသမႃႇထိလႆႈလီ ၶဝ်တေဢမ်ႇတူၺ်းဝႃႈလွင်ႈၼႆႉပဵၼ်လွင်ႈၽိတ်းသင် ၵူၺ်းၶဝ်တေငိၼ်းႁူႉဝႃႈ ဢေႃႈ မၼ်းၵေႃႈပဵၼ်ထမ်ႇမတႃႇၶွင်ၵူၼ်းႁဝ်း တီႈဢၼ်လူဝ်ႇတီႈပိုင်ႈဢိင်ယူႇတၢင်းၸႂ် လႄႈ ၶဝ်တေမီးတၢင်းဝူၼ်ႉၸိူင်ႉၼႆတႅၼ်းတၢင် ၵေႃႈပဵၼ်တၢင်းဝူၼ်ႉဢၼ်မီးတီႈပွင်ႇၸႂ် ပွင်ႇၸႂ်လေႃးၵ ပွင်ႇၸႂ်တြႃးယဝ်ႉၵေႃႈ မၼ်းႁဵတ်းႁႂ်ႈႁဝ်းဢမ်ႇတူၺ်းပဵၼ်ၵူၼ်းမၢၼ်ႇယႂ်ႇၶိုၼ်ႈမႃး။ မိူဝ်ႈၶၢဝ်းယၢမ်းဢၼ်ၺႃးပိူၼ်ႈႁဵတ်းႁၢႆႉတေႃႇႁဝ်း ႁိုဝ်ထုၵ်ႇပိူၼ်ႈယွၵ်ႇလႅၼ် ဢမ်ႇၼၼ် ၼႄလွင်ႈႁဵတ်းသၢင်ႈဢၼ်ႁဝ်းဢမ်ႇလႆႈၸႂ်ပၼ် ႁဝ်းတေမီးၸႂ်ငိၼ်းႁူႉဝႃႈ တူဝ်ႁဝ်းဢမ်ႇလႆႈၵႂႃႇၸပ်းၸႂ်လွင်ႈၸိူဝ်းၼၼ်ႉသေဢိတ်း။ တူဝ်ႁဝ်းဢမ်ႇလႆႈငိၼ်းႁူႉဝႃႈ မီးပၼ်ႁႃၸွမ်းၵႂၢမ်းလၢတ်ႈၶဝ်ၸိူဝ်းၼၼ်ႉ။ ၵူၺ်းၵႂၢမ်းလၢတ်ႈၶဝ်ၸိူဝ်းၼၼ်ႉ ႁဝ်းတေလႆႈငိၼ်း ႁဝ်းတေႁူႉယူႇဝႃႈ ၶဝ်ဝႃႈႁဝ်းၵေႃႈ ၵူၺ်းႁဝ်းတေငိၼ်းႁူႉဝႃႈ မၼ်းဢမ်ႇၶဝ်ႈထိုင်ႁူဝ်ၸႂ်ႁဝ်း မၼ်းဢမ်ႇလႆႈတုမ်ႉတိူဝ်ႉႁူဝ်ၸႂ်ၶွင်ႁဝ်း။ ႁဝ်းၵေႃႈႁူႉလႆႈဝႃႈ ဢေႃႈ ၶဝ်လႆႈၸႂ်ဝႃႈ တၢင်းဝူၼ်ႉၵူၼ်းႁဝ်းၼႆႉၵေႃႈ မၼ်းဢမ်ႇမိူၼ်ၵၼ်။ မၼ်းပဵၼ်လွင်ႈၶဝ်ႈၸႂ်လႆႈ ၵူၺ်းဢမ်ႇၸႂ်ႈဝႃႈ ၶဝ်ႈၸႂ်မိူၼ်ၼင်ႇဝႃႈ ဢိူဝ်ႈ ဢၵျၢင်ႉမႂ်းၵေႃႈပဵၼ်ၼႆ ဢမ်ႇၸႂ်ႈၸိူင်ႉၼၼ်။ ၵူၺ်းၶဝ်ႈၸႂ်လႆႈဝႃႈ ဢေႃႈ မၼ်းၵေႃႈပဵၼ်တၢင်းႁဵတ်းၶွင်မၼ်းမိူၼ်ၼႆ ၵူၺ်းမၼ်းဢမ်ႇလႆႈပဵၼ်သင် ဢမ်ႇလႆႈတုမ်ႉတိူဝ်ႉသင်ႁဝ်း ဢမ်ႇလႆႈႁဵတ်းႁႂ်ႈႁဝ်းမီးလွင်ႈပဵင်းၸင်းလႄႈ သင်ၶဝ်သေဢိတ်းၼႆၼၼ်ႉယဝ်ႉ။ မၢႆ 15 ၽိုၵ်းႁၢင်ႈႁႅၼ်းၸႂ်ဝႆႉယဝ်ႉႁႃႉ။ ဢမ်ႇဝႃႈႁဝ်းတေမီးႁိုဝ်ၽၢၼ် လွင်ႈၼိုင်ႈဢၼ်ႁဝ်းငိူင်ႉဝႄႈဢမ်ႇလႆႈ ၼၼ်ႉပဵၼ်လွင်ႈပွႆႇၽႃႈၵူႈလွင်ႈလွင်ႈဢၼ်ႁဝ်းႁၵ်ႉ ၵူႈလွင်ႈဢၼ်ႁဝ်းမီး လႄႈလွင်ႈငိၼ်းႁူႉဢၼ်ႁဝ်းလႆႈႁပ်ႉဝၼ်းၼိုင်ႈ။ လွင်ႈၸိူဝ်းၼႆႉတင်းမူတ်း တေလႆႈပႆဢွၵ်ႇၵႂႃႇတီႈႁဝ်း ၼၼ်ႉပဵၼ်လွင်ႈတႄႉၼႂ်းၸၢတ်ႈပၢၼ်။ ဢၼ်လမ်ႇလွင်ႈၵေႃႈ ပဵၼ်မိူဝ်ႈၼႆႉ ဢၼ်ႁဝ်းႁၢင်ႈႁႅၼ်းၽွမ်ႉတႃႇတေပွႆႇၽႃႈယဝ်ႉႁႃႉ။ ပေႃးၼၼ် မိူဝ်ႈၼႆႉယၢမ်းလဵဝ် ၶႅၼ်းတေႃႈၶတ်းၸႂ်လုမ်းလႃး တူၺ်းထိုင်လွင်ႈဢၼ်ႁဝ်းမီးယူႇ ႁႂ်ႈလီသေပိူၼ်ႈ ႁၵ်ႉႁႂ်ႈလႆႈၼမ်တီႈသုတ်း လႄႈပွႆႇႁႂ်ႈလႆႈၼမ်တီႈသုတ်း။ ၵွၼ်ႇပႆႇထိုင်ဝၼ်းၼိုင်ႈ ၶူဝ်းၶွင်ၸိူဝ်းၼၼ်ႉတင်းမူတ်း ၵေႃႈတေလႆႈၽၢတ်ႇႁဝ်းၵႂႃႇ လႄႈတေဢမ်ႇမီးဝၼ်းပွၵ်ႈမႃးၶိုၼ်းထႅင်ႈသေပွၵ်ႈ။ မိူၼ်ၼင်ႇမႄႈၼမ်ႉဢၼ်လႆလူင်းၼၼ်ႉ တေဢမ်ႇမီးဝၼ်းၸၢင်ႈလႆၶိုၼ်ႈမႃးထႅင်ႈသေပွၵ်ႈၼၼ်ႉယဝ်ႉ။